တွၼ်ႈတႃႇၵူၼ်းတီႈပွၵ်ႉတီႈသုတ်းၼႂ်းလူၵ်ႈၵေႃႈ ပဵၼ်ၸၢႆးၵေႃႉၼႆႉယဝ်ႉၶႃႈ။ မၼ်းၸၢႆးမီးၸိုဝ်ႈဝႃႈ ထၼ်ႇတြႃႇ ပူႇႁႃႇတူႇ တၼ်းၸီႇ။ ၸၢႆးတၼ်းၸီႇၼႆႉ ပဵၼ်ၽူႈၸၢႆးတီႈပွၵ်ႉတီႈသုတ်းၼႂ်းလူၵ်ႈ လႄႈ မၼ်းၸၢႆးသုင် 55 သဵၼ်ႈၵူၺ်းၶႃႈၼႃႇ ၵူႈၵေႃႉ။ မၼ်းၸၢႆးလႆႈၸိုဝ်ႈဝႃႈ ပဵၼ်ၽူႈၸၢႆးတီႈပွၵ်ႉတီႈသုတ်းၼႂ်းလူၵ်ႈ တင်ႈတႄႇပီ 2012 ယဝ်ႉၵေႃႈ ယင်းပႆႇမီးၽႂ်တီႈပွၵ်ႉသေမၼ်းၸၢႆးၼႆယဝ်ႉ။ ၸၢႆးတၼ်းၸီႇၼႆႉ ၵိူတ်ႇမိူဝ်ႈဝၼ်းထီႉ 30 လိူၼ်ထူၼ်ႈ 11 ပီ 1939 ၼႂ်းမူႇဝၢၼ်ႈလဵၵ်ႉလဵၵ်ႉတီႈၼိုင်ႈ ၼႂ်းမိူင်းၼေႇပၢၼ်ႇ။ မၼ်းၸၢႆးလႆႈထုၵ်ႇမေႃယႃၶဝ် ၶဝ်ႈၵူတ်ႇၸႅတ်ႈတူၺ်းယဝ်ႉသေ လႆႈႁူႉဝႃႈ မၼ်းၸၢႆးၼႆႉ ပဵၼ်တၢင်းပဵၼ်ၽႄႉဝႃႈၼႆ လႄႈ မၼ်းၸၢႆးၼႆႉ မီးၼမ်ႉၼၵ်းယူႇတီႈ 14 ၵီႇလူဝ်ႇၵူၺ်းၶႃႈ။ ဢွၼ်တၢင်းမၼ်းၸၢႆး ပႆႇလႆႈၸိုဝ်ႈဝႃႈ ပဵၼ်ၵူၼ်းပွၵ်ႉတီႈသုတ်းၼၼ်ႉ မၼ်းၸၢႆးၵေႃႈ ၸႂ်ႉၸၢတ်ႈပၢၼ်ယူႇထမ်ႇမတႃႇ ၼႂ်းမူႇဝၢၼ်ႈၶဝ်ၵူၺ်း။ ထိုင်မႃးပီ 2012 မိူဝ်ႈမီးမေႃယႃၶဝ် လႆႈၶဝ်ႈႁူပ်ႉထူပ်းမၼ်းၸၢႆး လႆႈတႅၵ်ႈတူၺ်းတၢင်းသုင်မၼ်းၸၢႆးသေ လႆႈႁူႉဝႃႈ ၸၢႆးတၼ်းၸီႇၼႆႉ ပဵၼ်ၵူၼ်းပွၵ်ႉတီႈသုတ်းၼႂ်းလူၵ်ႈဝႃႈၼႆ လႄႈ ၵူၼ်းဢၼ်ပွၵ်ႉတီႈသုတ်းၼႂ်းလူၵ်ႈ ဢွၼ်တၢင်းၸၢႆးတၼ်းၸီႇၼႆႉတႄႉ ပဵၼ်ၸၢႆးမိူင်းၾိလိပ်ႉပိၼ်းၵေႃႉၼႆႉယဝ်ႉၶႃႈ။ မၼ်းၸၢႆးၼႆႉသုင် 60 သႅၼ်ႇတီႇမႅတ်ႉသေ သုင်ၵႂႃႇၸၢႆးတၼ်းၸီႇ 5 သဵၼ်ႈၵူၺ်းၶႃႈ။ ဝၢႆးသေၸၢႆးတၼ်းၸီႇ လႆႈႁပ်ႉၸၼ်ႉၸိုဝ်ႈဝႃႈ ပဵၼ်ၵူၼ်းပွၵ်ႉတီႈသုတ်းၼႂ်းလူၵ်ႈယဝ်ႉၵေႃႈ ႁဵတ်းႁႂ်ႈမၼ်းၸၢႆး မီးတိုဝ်ႉတၢင်းလႆႈဢွၵ်ႇလႄႇ ၸွတ်ႇတူဝ်ႈတၢင်းၵမ်ႇၽႃႇ လႄႈၼၼ်ႉၵေႃႈ ပဵၼ်လွင်ႈၼွၼ်းၽၼ်ၶွင်မၼ်းၸၢႆးဝႃႈၼႆ။ ၸိူင်ႉၼႆၶႃႈ ၵူႈၵေႃႉ ၵူၼ်းတီႈဢၼ်မီးၽႃႇႁၢင်ႈလၵ်ႉၶၼႃႇ မိူၼ်ၸၢႆးတၼ်းၸီႇၼႆႉ ၵမ်ႈပႃႈၼမ် ၶဝ်တေလူႉတၢႆ ၸဵမ်မိူဝ်ႈဢႃႇယုယင်းလဵၵ်ႉလဵၵ်ႉဝႃႈၼႆ။ ၵူၺ်းၵႃႈ တွၼ်ႈတႃႇၸၢႆးတၼ်းၸီႇတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵွပ်ႈဝႃႈ ၸၢႆးတၼ်းၸီႇၼႆႉ ပဵၼ်ၸၢႆးတီႈတူဝ်လဵၵ်ႉတီႈသုတ်းၼႂ်းလူၵ်ႈယဝ်ႉဢမ်ႇၵႃး ယင်းပဵၼ်ၸၢႆးတီႈဢႃႇယုယၢဝ်းတီႈသုတ်းၼႂ်းလူၵ်ႈဝႃႈၼႆ။ မၼ်းၸၢႆးမီးဢႃႇယုယၢဝ်းၼၢၼ်းထိုင် 75 ပီဝႃႈၼႆၶႃႈ ၵူႈၵေႃႉ။ လႄႈ မၼ်းၸၢႆးၵေႃႈ ယၢမ်ႈလၢတ်ႈဝႃႈ မၼ်းၸၢႆးၼႆႉ ယူႇလီၵႅၼ်ႇၶႅင် မိူၼ်ၵူၼ်းတၢင်ႇၵေႃႉ ပႆယူႇလီၵေႃႈ မိူၼ်ပိူၼ်ႈၵူၺ်းဝႃႈၼႆ။ မၼ်းၸၢႆးၼႆႉ မေႃယူႇမေႃၵိၼ် မေႃၽၢင်ႉ မီးပၵ်းပိူင်ၼႂ်းၵၢၼ်ၵိၼ် တႄႉတႄႉဝႃႈဝႃႈ ဝႃႈၼႆ။ ၵူၺ်းၵႃႈ မိူဝ်ႈၶၢဝ်းမႆႈပူၼ်ႉမႃး မိူဝ်ႈပီ 2015 ၼၼ်ႉ မၼ်းၸၢႆးလႆႈပဵၼ်တၢင်းပဵၼ်သေ ၵူၺ်းၵႃႈ မၼ်းၸၢႆးဢမ်ႇသႂ်ႇၸႂ်ယူတ်းယႃတူဝ်ယဝ်ႉဢမ်ႇၵႃး ယင်းဢွၵ်ႇလႄႇ မိူင်းၼိုင်ႈယဝ်ႉမိူင်းၼိုင်ႈ မိူၼ်ၼင်ႇဝႃႈ မၼ်းၸၢႆးဢမ်ႇပဵၼ်သင်ၸိူင်ႉၼၼ်သေ ထိုင်တီႈႁဵတ်းႁႂ်ႈမၼ်းၸၢႆးၼၼ်ႉ တၢင်းပဵၼ် ပဵၼ်ႁၢဝ်ႈႁႅင်း ထိုင်တီႈလႆႈၶိုၼ်ႈႁူင်းယႃ ၵူၺ်းၵေႃႈ မၼ်းတူၵ်းလိုၼ်းႁႅင်းၵႂႃႇပႅတ်ႈ ဝႃႈဝႃႈ ၼႂ်းလိုၼ်းသုတ်း မၼ်းၸၢႆးလႆႈလူႉတၢႆ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 9 ပီ 2015 တီႈပူၼ်ႉမႃးၼၼ်ႉၶႃႈ။ ဝၢႆးသေ ၸၢႆးတႅၼ်းၸီႇ လႆႈလူႉတၢႆၵႂႃႇယဝ်ႉၵေႃႈ ၵူၼ်းၵေႃႉဢၼ်ပွၵ်ႉတီႈသုတ်းၵေႃႈ တူၵ်းပဵၼ်ၶွင်ၸၢႆးၵေႃႉၼႆႉၶႃႈ။ မၼ်းၸၢႆးမီးၸိုဝ်ႈဝႃႈ တၼ်းလေႇပလႃႇဝိင်ႇ။ မၼ်းၸၢႆးၼႆႉ ပဵၼ်ၵူၼ်းမိူင်းၾိလိပ်ႉပိၼ်းသေ တၢင်းသုင်မီးဢဝ် 60 သႅၼ်ႇတီႇမႅတ်ႉ သုင်သေ ၸၢႆးတႅၼ်းၸီႇ 5 သႅၼ်ႇၵူၺ်းဝႃႈၼႆ။ ၵူၺ်းၵႃႈ ဝၢႆးၼၼ်ႉဢမ်ႇႁိုင် တၼ်းလေႇၵေႃႈ လႆႈလူႉသဵင်ႈၸႂ်ၵႂႃႇပႅတ်ႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2020 တီႈပူၼ်ႉမႃးၼႆႉၵူၺ်းၶႃႈ။ လႄႈ ႁဵတ်းႁႂ်ႈၸၼ်ႉၵူၼ်းဢၼ်ပွၵ်ႉတီႈသုတ်းၼႂ်းလူၵ်ႈ လႄႈ တိုၵ်ႉမီးဢသၢၵ်ႈယူႇၵေႃႈ တူၵ်းပဵၼ်ၶွင်ၽူႈယိင်းၵေႃႉၼႆႉယဝ်ႉၶႃႈ။ မၼ်းၼၢင်းၼႆႉ မီးၸိုဝ်ႈဝႃႈ ၸူဝ်ႇတီႇဢႅမ်ႇ။ မၼ်းၼၢင်းၼႆႉ ပဵၼ်သၢဝ်တီႈမီးဢႃႇယု 32 ပီ ပဵၼ်ၵူၼ်းမိူင်းဢိၼ်ႇတိယၶႃႈ ၵူႈၵေႃႉ။ ၸူဝ်ႇတီႇဢႅမ်ႇၼႆႉ ၵိူတ်ႇမိူဝ်ႈပီ 1993 တီႈႁူင်းယႃတီႈၼိုင်ႈ ၼႂ်းမိူင်းဢိၼ်ႇတိယၼႆၶႃႈ။ လႄႈ မိူဝ်ႈလိူၼ် 12 ပီ 2011 ၼၼ်ႉ လႆႈထုၵ်ႇမၢၵ်ႈမၼ်ႈဝႃႈ ပဵၼ်ၽူႈယိင်းတီႈတူဝ်လဵၵ်ႉ ပွၵ်ႉတီႈသုတ်းၼႂ်းလူၵ်ႈၼႆၶႃႈ။ လႄႈ ၸူဝ်ႇတီႇဢႅမ်ႇၼႆႉ မၼ်းၼၢင်းသုင် 62.8 သဵၼ်ႇၵူၺ်းၶႃႈ။ လႄႈ မၼ်းၼၢင်းၼႆႉ ယင်းလႆႈလဵၼ်ႈၸိုင် ၼႂ်းၵူၼ်းတူဝ်လဵၵ်ႉ လိုဝ်းလင်လၢႆလၢႆလွင်ႈ။ မၼ်းၼၢင်းယင်းပဵၼ်ၵူၼ်းပွၵ်ႉတူဝ်လဵၵ်ႉတီႈသုတ်းၼႂ်းလူၵ်ႈ တီႈတိုၵ်ႉမီးသၢႆၸႂ်ယူႇဝႃႈၼႆ။